မႂ်ႇသုင်ၶႃႈ ႁူၺ်ႈၵေႃႉၶႃႈ ၽူႈၵႅၵ်ႇတတ်းငဝ်းႁဝ်းၵူႈၵေႃႉၶႃႈၼေႃႈ။ ၼႂ်းဝီႇတီႇဢူဝ်ႇပွတ်းတွၼ်ႈၼႆႉၼႆႉ တေမၼ်းၼႄပၼ် လၢႆးသႂ်ႇ သတႅပ်ႉပလၢႆႇသိူဝ်ႇ လႄႈတင်း သလူဝ်းမူဝ်းသျိၼ်း ပွင်ၵၼ်ၶႃႈၼေႃႈ။ ဢၼ်ၵေႃႈမီးဢူၺ်းၵေႃႉၶဝ်ထၢမ်မႃးဝႃႈ ဢဝ် ႁဵတ်းသင် ႁဝ်းသႂ်ႇ သတႅပ်ႉပလၢႆႇသိူဝ်ႇ ၵႂႃႇယဝ်ႉၼႆ ႁဵတ်းသင်ႁဝ်းႁဵတ်း သလူဝ်းမူဝ်းသျိၼ်း လႆႈၼႆ ၶဝ်ဝႃႈ။ ဢူၺ်းၵေႃႉၶဝ်ထၢမ်မႃးၼႃႇ ၵေႃႈႁဝ်းတေမႃးႁဵတ်းပႅတ်ႈၼႆၶႃႈၼေႃႈ။ ဢၼ်ၼႂ်းၶလိပ်ႉဝီႇတီႇဢူဝ်ႇပွတ်းတွၼ်ႈၼႆႉၼႆႉ တေႁဵတ်းပႅတ်ႈၼႆၵႂႃႇၶႃႈၼေႃႈ။ ၵေႃႈတေငၢႆႈငၢႆႈၶႃႈ မၼ်းဢမ်ႇယၢပ်ႇသင်ၶႃႈ။ ၵေႃႈဝႆႉတူၺ်းၶႃႈၼႃႇ။ ဢၼ်ၼႆႉပဵၼ်ၶလိပ်ႉၶွင်ႁဝ်း ဢၼ်ႁဝ်းတႅမ်ႈဝႆႉၶႃႈၼႃႇ။ လႄႈၵေႃႈႁဝ်း ၼႆႉပဵၼ်သၼ်သၼ် ႁဝ်းတေသႂ်ႇ သတႅပ်ႉပလၢႆႇသိူဝ်ႇ ပၼ်မၼ်းၶႃႈ တွၼ်ႈၼႆႉ။ ဢူဝ်ႇၶေႇ ၶႃႈၼေႃႈ ၶဝ်ႈမႃးတီႈ တွၼ်ႈၼႆႉ လႄႈၶဝ်ႈတီႈ ဢႅပ်ႉၾႅၵ်ႉ လႄႈၵေႃႈတႅမ်ႈႁႃ ဝႅပ်ႉသတႅပ်ႉပလၢႆႇသိူဝ်ႇ ၶွင်ႁဝ်းၶႃႈၼေႃႈ။ ဢူဝ်ႇၶေႇ ၼႆႉ တင်ႈတႄႇ ဢူဝ်ႇၶေႇ ႁၼ်ၼေႃႈ လႄႈၵေႃႈပွႆႇသႂ်ႇတီႈဝီႇတီႇဢူဝ်ႇၶွင်ႁဝ်းၶႃႈၼေႃႈ။ ၵေႃႈပႂ်ႉဝႆႉၵမ်းၶႃႈ။ မႃးတဵၵ်းတူၺ်းၼႂ်း ဢႅပ်ႉၾႅၵ်ႉ ၶွၼ်ႇထရူဝ်ႇ မၼ်းၶႃႈၼေႃႈ။ မၼ်းမီးယူႇ 131 ၾရဵမ်း ပႂ်ႉမၼ်းယဝ်ႉၵမ်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉယဝ်ႉၶႃႈ။ ပႂ်ႉၵမ်း ထႅင်ႈၵမ်းၼိုင်ႈ။ ဢူဝ်ႇၶေႇ ၵမ်းၼႆႉယဝ်ႉၶႃႈၼေႃႈ။ ဢၼ်ၼႆႉပဵၼ်ဝီႇတီႇဢူဝ်ႇၶွင်ႁဝ်း ဢၼ်ႁဝ်းသႂ်ႇ သတႅပ်ႉပလၢႆႇသိူဝ်ႇယဝ်ႉ လႄႈၵေႃႈ ႁဝ်းတေႁဵတ်း သလူဝ်းမူဝ်းသျိၼ်း ၶႃႈၼေႃႈ။ တင်းသွင် ၶလိပ်ႉၼိုင်ႈ ႁဝ်းတေႁဵတ်းသႂ်ႇသွင်မဵဝ်းၶႃႈၼေႃႈ။ ၵေႃႈတဵၵ်းမဝ်းၽၢႆႇၶႂႃ လႄႈၵေႃႈမႃးတီႈ သပိတ်ႉ ၵျူးရေးသျိၼ်း ၼႆႉၶႃႈ။ လႄႈၵေႃႈ ႁဝ်းတေႁဵတ်း သလူဝ်းမူဝ်းသျိၼ်း မွၵ်ႈ 50% ၸိူင်ႉၼႆၶႃႈၼေႃႈ။ လႄႈၵေႃႈတဵၵ်း ဢူဝ်ႇၶေႇ ၶႃႈ။ ဢူဝ်ႇၶေႇ ၶွင်ဢူၺ်းၵေႃႉၶဝ် တေဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ မၼ်းပၼ်ႁဵတ်းၶႃႈၼေႃႈ ပေႃးဢွၵ်ႇမႃးၸိူင်ႉၼႆ လႄႈၵေႃႈ ႁဝ်း ၶွၼ်ႇထရူဝ်ႇ Z ၶိုၼ်းၶႃႈ ပွၵ်ႈၶိုၼ်း ႁဝ်းတဵၵ်းၽၢႆႇၶႂႃၶႃႈ။ ၽၢႆႇၶႂႃ မႃးတီႈ ၼႅတ်ႉ တူဝ်ၼႆႉၶႃႈ။ ၼႅတ်ႉ တူဝ်ၼႆႉ တူဝ်ၼႅတ်ႉ တူဝ်ၼႆႉ မၼ်းတေႁဵတ်းတၢင်းၸိူဝ်းၵေႃႈလႆႈၶႃႈ။ ၼႅတ်ႉ တူဝ်ၼႆႉ မၼ်းတေႁဵတ်းပၼ် မၼ်းတေပဵၼ်ၶလိပ်ႉမႂ်ႇမႂ်ႇ ဢွၵ်ႇမႃးထႅင်ႈၶလိပ်ႉၼိုင်ႈၶႃႈ။ ၼႆႉ မၼ်းတေဢွၵ်ႇမႃးတီႈၼႆႈ ယင်းၵွႆးမၼ်းထႅင်ႈၶလိပ်ႉၼိုင်ႈၶႃႈၼႃႇ။ ပေႃးတဵၵ်း တပ်ႉပူဝ်ႇၶလိၵ်ႉ ၼႆၵေႃႈ တေဢွၵ်ႇမႃးထႅင်ႈ ထၢမ်းလၢႆး ယင်းၵွႆးမၼ်းထႅင်ႈဢၼ်ၶႃႈၼႃႇ။ မၼ်းပဵၼ်ဢၼ်မႂ်ႇမႂ်ႇ မၼ်းတေဢမ်ႇမီး ဢႅပ်ႉၾႅၵ်ႉ သင်သႂ်ႇလေႃႈ။ ႁဝ်းတေဢမ်ႇၸၢင်ႈၵႄႈၶႆ မၼ်းမုၼ်ပဵၼ်ၶလိပ်ႉမႂ်ႇမႂ်ႇဢွၵ်ႇမႃးၶႃႈၼႃႇ။ ပေႃးႁဝ်းၶႂ်ႈၵႄႈၶႆၼႆ ႁဝ်းမႃးတီႈၼႂ်း ထၢမ်းလၢႆး ၶွင်မၼ်း ၶွင်ၼႅတ်ႉၼႆႉ ဢၼ်ႁဝ်းႁဵတ်းဝႆႉၼႆႉၶႃႈၼႃႇ။ ဢၼ်ၼၼ်ႉတေယူႇ မႃးယူႇဝႆႉတီႈၼႆႈၶႃႈ။ ဢၼ်ပဵၼ်ႁဝ်းလႆႈသႂ်ႇလေႃးလႄးၵၼ်ၼၼ်ႉၶႃႈၼေႃႈ။ ဢူဝ်ႇၶေႇ ႁဝ်းတေၸႂ်ႉၼႂ်းႁွင်ႈဢၼ်ၼႆႉၶႃႈၼႃႇ။ ၼႆႉႁဝ်းၽႅတ်ႈပႅတ်ႈ။ ဢူဝ်ႇၶေႇ ၵမ်းၼႆႉႁဝ်းတေၸႂ်ႉ ဢႅတ်ႉ သလူဝ်းမူဝ်းသျိၼ်း လႆႈၶႃႈ ၵမ်းၼႆႉ။ လႄႈၵေႃႈ မႃးတီႈ သပိတ်ႉ ၵျူးရေးသျိၼ်း ၼႆႉၵေႃႈ ဢႅတ်ႉ သပိတ်ႉ မွၵ်ႈ 50%။ ဢူဝ်ႇၶေႇ လႄႈၵေႃႈ တဵၵ်း ဢွပ်ႉတီႇၵႄႇ ၾလူဝ်း ၼႆႉၶႃႈ။ ဢူဝ်ႇၶေႇ ပေႃးၼႃႇ ၵမ်းၼႆႉၵေႃႈ ၶလိပ်ႉၶွင်ႁဝ်းၵေႃႈ ပဵၼ် သလူဝ်းမူဝ်းသျိၼ်း ၼႆၶႃႈၼႃႇ။ ဢၼ်တီႈ သလူဝ်း ၶႃႈၼႃႇ။ ဢေႃႈၶႃႈ ၵေႃႈဝႆႉၸၢမ်းတူၺ်းၵၼ်ၶႃႈၼေႃႈ။ ပေႃးႁဝ်း မၢင်ပွၵ်ႈၵေႃႈ ၸၢင်ႈလူဝ်ႇမႃးၵေႃႈမီးၶႃႈၼေႃႈ။ ပေႃးမၼ်းလူဝ်ႇၸႂ်ႉလေႃးလႄးၵၼ်ၸိူင်ႉၼႆၵေႃႈ ဝႆႉၸၢမ်းတူၺ်းၶႃႈ။ ၵေႃႈပႂ်ႉသိုပ်ႇတူၺ်း ဝီႇတီႇဢူဝ်ႇမႂ်ႇမႂ်ႇ ထႅင်ႈႁူဝ်ၼႃႈထႅင်ႈၶႃႈ။ ၵေႃႈတေႁဵတ်းဢွၵ်ႇမႃးပၼ်တႄႉတႄႉၶႃႈၼေႃႈ။ ၵေႃႈမၼ်းမီးယဝ်ႉၶႃႈ ဢၼ် Adobe Premiere Pro ၼႆႉ မၼ်းပဵၼ် သွပ်ႉဝႄး တီႈတႃႇတေၶူင်သၢင်ႈဢွၵ်ႇၵၼ်ၶႃႈၼေႃႈ။ ႁဝ်းမၼ်းမီးဝၼ်းသုတ်းသဵင်ႈၶႃႈၼႃႇ။ ဢၼ်ၼႆႉ ႁဝ်းဢွၵ်ႇဢၢႆႇတီးယႃးမႂ်ႇမႂ်ႇၸိူင်ႉၼႆၵေႃႈ ႁဝ်းၶူင်သၢင်ႈဢွၵ်ႇမႂ်ႇမႂ်ႇလႆႈထႅင်ႈၶႃႈၼႃႇၼေႃႈ။ ၵေႃႈပႂ်ႉပၼ်ဢဵၼ်ပၼ်ႁႅင်းဝႆႉ သိုပ်ႇတူၺ်းထႅင်ႈၵေႃႈလႆႈၶႃႈၼႃႇ။ ၵေႃႈမႂ်ႇသုင်ၶႃႈ။